မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 25 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၼႆႉၶႃႈၼေႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈ ပဵၼ်ၶၢဝ်ႇငၢဝ်းဢၼ်လီမွင်ႈၸႂ်ၶႃႈၼေႃႈ။ မီးၽူႈၸၢႆးၵေႃႉၼိုင်ႈ မၼ်းၸၢႆးၼႆႉ ပဵၼ်ဝႆႉတၢင်းပဵၼ်ၶီငဝ်မွင်ႈၸႂ်သေလႄႈ ဝႅၼ်ႇတူၵ်းၼမ်ႉၼႆႉၶႃႈဢေႃႈ။ ၾၢႆႇတၢင်းၼၢင်းယိင်းမၼ်းၶႃႈၼေႃႈ ၵေႃႈသမ်ႉၸပ်းတွင်ႉဝႆႉ 3 လိူၼ်ၸိူင်ႉၼႆၶႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈထီႉ 3 ပီ 2025 ၶၢဝ်းယၢမ်းၵၢင်ၶမ်ႈ 9 မူင်းပၢႆ ၸဝ်ႈၼႃႈတီႈပလိၵ်ႈ ႁူင်းပလိၵ်ႈမိူင်းပရႃႇၸိၼ်းပူႇရီႇ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းဝႅၼ်ႇတူၵ်းၼမ်ႉ တီႈၶူဝ်ပၢၵ်ႇသၢဝ်းပီ ၼႃႈၸႄႈဝဵင်း ၼႃႈလုမ်းၸႄႈဝဵင်း ဢၼ်မီးယူႇတီႈသဵၼ်ႈတၢင်း ထဵတ်ႉသပၢၼ်းတမ်ႇတီႇ ၸႄႈဝဵင်းမိူင်း ၸႄႈတွၼ်ႈပရႃႇၸိၼ်းပူႇရီႇၼႆႉၶႃႈ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈလူင်းပိုၼ်ႉတီႈသေလႄႈ လႆႈၵႂႃႇၵူတ်ႇထတ်းတူၺ်းၶႃႈ။ ပေႃးဝႃႈၵႂႃႇထိုင်ယဝ်ႉၼႆၶႃႈၼေႃႈ ၵေႃႈႁူပ်ႉထူပ်းႁၼ် လူတ်ႉၶိူင်ႈၶႃႈ ၵၢၵ်ႇသေႃးမၼ်းၵေႃႈ သဵပ်ႇဝႆႉယူႇ ယဝ်ႉၵေႃႈမီးပႃးထူင်ၶႃႈၼေႃႈ။ ၼႂ်းၼၼ်ႉၵေႃႈ ႁူပ်ႉထူပ်းႁၼ်ဝႂ်ၵပ်းတူဝ်ၶႃႈ။ လႆႈႁူႉဝႃႈ ၸိုဝ်ႈမၼ်းၸၢႆးၼႆႉ ႁွင်ႉဝႃႈ ၼၢႆးတုၺ်ႇယဝတ်ႉၼႆၼေႃႈ တုၺ်ႇယဝတ်ႉၶႃႈ။ ဢႃႇယုလႆႈ 28 ပီ ပဵၼ်ၵူၼ်းတီႈၸႄႈတွၼ်ႈပရႃႇၸိၼ်းပူႇရီႇ ယဝ်ႉၵေႃႈ ၾူၼ်းၼိုင်ႈလုၵ်ႈ ႁဵတ်းၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ လႆႈမီးမႄႈမၼ်းလႄႈတင်းၸူႉမၼ်းၶႃႈ ၵေႃႈမႃးတီႈၼၼ်ႈၶႃႈ။ ၵေႃႈႁၼ်ယဝ်ႉၵေႃႈ မႃးတူၵ်းဢူၵ်းတူၵ်းၸႂ်ၼၼ်ႉၶႃႈၼႃႇၼေႃႈ။ ႁဵတ်းၼႆႁဵဝ်းလႄႈ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈတွင်ႈလႆႈထၢမ်ၶႃႈၼေႃႈ။ တီႈၼႂ်းၶၢဝ်ႇၼႆႉ တႅမ်ႈဝႃႈ ၾႅၼ်းၼႆၶႃႈဝႃႈၼႃႇ ဢမ်ႇမၼ်ႈၸႂ်ဝႃႈ ပဵၼ်ၸူႉႁႃႉ ပဵၼ်မေးၼၼ်ႉၶႃႈၼႃႇၼေႃႈ။ ၵေႃႈလၢတ်ႈဝႃႈ မၼ်းၼၢင်းလႄႈတင်းၽူႈၸၢႆးၵေႃႉၼႆႉၵေႃႈ တေလႆႈဝႃႈ ဢုပ်ႇဢူဝ်းၵၼ်မႃး ပဵၼ်ၸူႉၸူဝ်းၵၼ်မႃးၵေႃႈ ၶၢဝ်းတၢင်း 2 ပီ ၸိူင်ႉၼႆယဝ်ႉၼၼ်ႉၼႃႇ။ မိူဝ်ႈလဵဝ် မၼ်းၼၢင်းၼႆႉၵေႃႈ သမ်ႉပႃးတွင်ႉလႆႈ 3 လိူၼ်။ ၽူႈၸၢႆးဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉ မၼ်းၸၢႆးပဵၼ်တၢင်းပဵၼ်ၶီငဝ်မွင်ႈၸႂ်ၼႆၼေႃႈ။ ၵူၺ်းၵႃႈ လင်လင်မႃးၵေႃႈ မိူၼ်ၸိူင်ႉဝႃႈ တၢင်းပဵၼ်မၼ်းၼႆႉ မိူၼ်ၼင်ႇဝႃႈ တိူဝ်းႁႅင်းမႃး ႁဵတ်းၼႆသေ ဢွၼ်ၼႃႈတီႈမၼ်းၸၢႆးတေမႃးဝႅၼ်ႇတူၵ်းၼမ်ႉၼၼ်ႉၵေႃႈ ၶဝ်ၼႆႉၵေႃႈ လႆႈမီးလွင်ႈၽိတ်းၽႅၵ်ႇၵၼ်ဢိတ်းဢီႈ ၸိူင်ႉၼႆၼႆၶႃႈဢေႃႈ။ ဢွၼ်ၼႃႈၼႆႉ မွၵ်ႈ 1 လိူၼ်ၵေႃႈ မၼ်းၸၢႆးၼႆႉ ၶတ်းၸႂ်တီႈတေဝႅၼ်ႇတူၵ်းၼမ်ႉယဝ်ႉပွၵ်ႈၼိုင်ႈၼေႃႈ။ ၵူၺ်းၵႃႈဝႃႈ မိူဝ်ႈပွၵ်ႈၼၼ်ႉတႄႉၵေႃႈ ႁႄႉႁၢမ်ႈဝႆႉလႆႈ ၸိူင်ႉၼႆၶႃႈဢေႃႈ။ မၼ်းၼၢင်းသိုပ်ႇလၢတ်ႈထႅင်ႈဝႃႈ မိူဝ်ႈႁူဝ်ၶမ်ႈၼၼ်ႉၼေႃႈ ၶဝ်ၵေႃႈလႆႈဢုပ်ႇဢူဝ်းၵၼ်ႁေ ၵေႃႈလႆႈၽိတ်းလႆႈမေႃးၵၼ်ဢီးဢွတ်း ၸိူင်ႉၼႆၼၼ်ႉၼႃႇၼႃႇ။ ၵမ်းၼႆႉ ၽူႈၸၢႆးၵေႃႈလၢတ်ႈဝႃႈ တေၵႂႃႇဝႅၼ်ႇတူၵ်းၼမ်ႉဝႃႈသင်ဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ ၵူၺ်းၵႃႈ ၾၢႆႇၼၢင်းယိင်းတႄႉၵေႃႈ ထၢင်ႇဝႃႈမၼ်းလၢတ်ႈလဵၼ်ႈၵူၺ်း ၸိူင်ႉၼႆ ဢမ်ႇထၢင်ႇဝႃႈ မၼ်းတေၵႂႃႇႁဵတ်းတႄႉ ၸိူင်ႉၼႆၼၼ်ႉၼႃႇ။ ၵူၺ်းၵႃႈဝႃႈ သမ်ႉၵႂႃႇႁဵတ်းၸိူင်ႉၼႆၶႃႈ။ ၽူႈၸၢႆးၵေႃႉၼႆႉၵေႃႈ တေလႆႈဝႃႈ ႁၵ်ႉသႃတူဝ်မႃးၵေႃႈ လၢႆပီယဝ်ႉ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ တၢင်းပဵၼ်မၼ်းၵေႃႈ သမ်ႉဢမ်ႇပႆႇႁၢႆ ၸိူင်ႉၼႆၼၼ်ႉၼႃႇၼေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၸွမ်းၶူၼ်ႉသွၵ်ႈႁႃၶႃႈၼေႃႈ။ ၸႂ်ႉၶၢဝ်းယၢမ်းမွၵ်ႈ 30 မိၼိတ်ႉၼႆႉ ႁဵဝ်ႇၵေႃႈလႆႈႁူပ်ႉထူပ်းႁၼ် ၶၢပ်ႈတူဝ်မၼ်းၸၢႆးၶႃႈ။ ၸဝ်ႈၼႃႈတီႈၶဝ်ၵေႃႈ ဢဝ်ၶိုၼ်ႈၾင်ႇသေလႄႈ တေသူင်ႇၵႂႃႇတီႈႁူင်းပလိၵ်ႈ ႁူင်းပလိၵ်ႈ ဢမ်ႇၸႂ်ႈ ႁူင်းယႃၼေႃႈ။ ထၢတ်ႈဝႃႈသင်ဝႃႈ ၸိူဝ်းၼႆႉယဝ်ႉၵေႃႈ တေမွပ်ႈဢၢပ်ႈၶၢပ်ႈတူဝ်ၼႆႉ ပၼ်ၺၢတ်ႈပီႈၼွင်ႉ ႁႂ်ႈႁႅၼ်းလူတၢၼ်းပၼ်ၵႂႃႇ ၸွမ်းၼင်ႇၾိင်ႈထုင်းသႃႇသၼႃႇမီးၼၼ်ႉၼႆၶႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉဝႃႈၸိူင်ႉၼင်ႇၼႆၼႆၶႃႈၼေႃႈ။ ၶႅပ်းႁၢင်ႈတႄႉၵေႃႈ ပဵၼ်ၶႅပ်းႁၢင်ႈၼႆႉၶႃႈ မၼ်းၸၢႆးထွတ်ႇၶႅပ်းတိၼ်ႁေၵေႃႈ ဝႅၼ်ႇတူၵ်းၼမ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ႁေလႄႈ ၼႂ်းတွၼ်ႈၼႆႉၶႃႈၼေႃႈ ၶႃႈၶႂ်ႈယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း လွင်ႈတၢင်းႁူႉတၢင်းႁၼ်ၶႃႈၼေႃႈ ၵဵဝ်ႇၵပ်းလွင်ႈတၢင်းပဵၼ်ၶီငဝ်မွင်ႈၸႂ်ၼႆႉၶႃႈ။ မိူဝ်ႈၵႆႈၼႆႉၵေႃႈ လိုမ်းလၢႆႈၶႅပ်းႁၢင်ႈမၼ်း ယွၼ်းၼွမ်းဢိတ်းၼိုင်ႈၶႃႈၼႃႇ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶႃႈ တၢင်းပဵၼ်ၶီငဝ်မွင်ႈၸႂ် ဢၼ်ဝႃႈၼႆႉ မၼ်းပဵၼ်ဢီႈသင်ၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ လႆႈငိၼ်းၶၢဝ်ႇဝႃႈ ပိူၼ်ႈပဵၼ်ၵၼ်ၼမ်ၼႆၶႃႈဝႃႈၼႃႇ။ ပႃးၸဵမ်ၵူၼ်းမိူင်းႁူမ်ႈတုမ် မျၢၼ်ႇမႃႇႁဝ်းၶႃႈ မၢင်ၸိူဝ်းၼႆႉၵေႃႈ ပဵၼ်တၢင်းပဵၼ်ဢၼ်ၼႆႉမႃးၵၼ်ၼမ် ၵေႃႈပိူဝ်ႈဝႃႈ ဢိင်ၼိူဝ်ငဝ်းလၢႆးလၢႆလွင်ႈၶႃႈၼေႃႈ လွင်ႈယူႇလွင်ႈၵိၼ် ဝႃႈသင်ဝႃႈၸိူဝ်းၼႆႉႁေၵေႃႈ ႁဵတ်းႁႂ်ႈပဵၼ်ၵၼ်မႃး ႁဵတ်းၼႆဝႃႈၼႃႇ။ တၢင်းပဵၼ်ဢၼ်ၼႆႉသမ်ႉ မၼ်းႁိုဝ်ႁိုဝ်လႄႈပဵၼ်မႃး ယဝ်ႉၵေႃႈ မၼ်းမီးၾၢင်ႁၢင်ႈၸိူင်ႉႁိုဝ် လႄႈ မၼ်းလီၵူဝ်ၸိူင်ႉႁိုဝ် လီၵူဝ်လီၾၢင်ႉၸိူင်ႉႁိုဝ်ၼႆၶႃႈ။ ဢဝ်သီႇလွင်ႈတၢင်း ဢၼ်ႁဵတ်းႁႂ်ႈပဵၼ်တၢင်းပဵၼ်ၶီငဝ်မွင်ႈၸႂ်ၶႃႈ။ ၶေႃႈထီႉၼိုင်ႈၶႃႈၼေႃႈ မၼ်းပဵၼ်ယွၼ်ႉပိူဝ်ႈ သၢၼ်ၶေႇမီႇ တီႈၼႂ်းဢွၵ်းဢေႃႁဝ်းၼႆၶႃႈဝႃႈ။ ထီႉသွင်ၼႆႉၵေႃႈ မီးပိုၼ်းၶႃႈၼေႃႈ မၼ်းၸိူင်ႉၼင်ႇဝႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းႁဝ်းၶႃႈၼၼ်ႉ မီးဝႆႉတၢင်းပဵၼ်ၶီငဝ်မွင်ႈၸႂ်ၼႆၶႃႈ။ ၶေႃႈထီႉသၢမ်ၼႆႉၵေႃႈ ယွၼ်ႉပိူဝ်ႈဝႃႈ သိင်ႇဝႅတ်ႉလွမ်ႉႁိမ်းႁွမ်းႁဝ်းလႄႈ ၸိူင်ႉၼႆၶႃႈ။ ၵူၼ်းတီႈဢၼ်ႁူပ်ႉထူပ်းၺႃး လွင်ႈတုၵ်ႉဢူၵ်းတုၵ်ႉၸႂ် လွင်ႈလူႉသုမ်းၼႂ်းၸၢတ်ႈပၢၼ် ပွၵ်ႈၼိုင်ႈယဝ်ႉပွၵ်ႈၼိုင်ႈ ယဝ်ႉဝႃႈႁေပွၵ်ႈ ၵူႈဝၼ်းၵူႈၶိုၼ်းၵေႃႈ ၵုမ်ႇလႆႈပဵၼ်ၵူၼ်းဝူၼ်ႉၼမ်ၶမ်ၸႂ်ယူႇတိၵ်းတိၵ်းၼႆ ပေႃးဝႃႈပဵၼ်ႁဵတ်းၼႆၵႂႃႇၶၢဝ်းယၢဝ်းၵေႃႈ ႁဵတ်းႁႂ်ႈပဵၼ်မႃးတၢင်းပဵၼ်ၶီငဝ်မွင်ႈၸႂ်လႆႈၼႆၶႃႈ။ ၵမ်းၼႆႉထီႉသီႇၶႃႈၼေႃႈ ပဵၼ်တီႈၾိင်ႈယၢမ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉၵေႃႈ တေတူၺ်းလုၵ်ႈလုမ်ႈၾႃႉၼႆႉၵႂႃႇၼႆ ပိူၼ်ႈႁွင်ႉဝႃႈၸိူင်ႉၼႆ ၼႂ်းတၢင်းတီႈဢမ်ႇလီၶႃႈၼေႃႈ။ ဢိင်းၵလဵတ်ႈၶဝ်တႄႉၵေႃႈဝႃႈ ၼႅၵ်ႉၵတိပ်ႉ ၼၼ်ႉၼႃႇၼေႃႈ ၼႅၵ်ႉၵတိပ်ႉ ထိင်းၵိင်း ၸိူင်ႉၼႆၶႃႈ။ ပေႃးဝႃႈပဵၼ် ၼႅၵ်ႉၵတိပ်ႉ ထိင်းၵိင်း တိၵ်းတိၵ်း ပေႃးဝႃႈၼႆၸိုင် မၼ်းတေၸၢင်ႈႁဵတ်းႁႂ်ႈၸဝ်ႈၵဝ်ႇၼၼ်ႉ ပဵၼ်တၢင်းပဵၼ် ၶိၼ်ငဝ်မွင်ၸႂ်လႆႈၼႆၶႃႈ။ မိူၼ်ၼင်ႇမၢင်ၵေႃႉၼႆႉ ႁၼ်ပဵၼ်လွင်ႈဢမ်ႇလီသဵင်ႈမူတ်း ႁဵတ်းၸိူင်ႉၼႆၶႃႈ။ လွင်ႈမၢင်လွင်ႈၼႆႉ မၼ်းၵေႃႈဢမ်ႇၸႂ်ႈဝႃႈ လီၵူဝ်လီၵၢၵ်ႇ ပဵၼ်လွင်ႈႁၢဝ်ႈႁႅင်းလူင်တၢၼ်ႇၵႃႈႁိုဝ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶဝ်ၼႆႉၵေႃႈ တေဝူၼ်ႉၵႂႃႇ ပဵၼ်လွင်ႈဢမ်ႇလီဝႃႈ ၸင်ႇဝႃႈႁဵတ်းၸိူင်ႉၼႆမူတ်း ႁဵတ်းၼႆၶႃႈၼေႃႈ။ ဢေႃႈၶႃႈ လွင်ႈတၢင်းတီႈဢၼ်ႁဵတ်းႁႂ်ႈဝူၼ်ႉၸိူင်ႉၼႆၵေႃႈ မၼ်းပဵၼ်ယွၼ်ႉပိူဝ်ႈၵူၼ်းမၢင်ၵေႃႉၼႆႉၶႃႈၼေႃႈ ၸဵမ်မိူဝ်ႈၵူၼ်းလဵၵ်ႉၼႆႉၵေႃႈ ဢမ်ႇလႆႈႁပ်ႉလွင်ႈဢုၼ်ႇၸႂ်ၶႃႈၼေႃႈ လႆႈႁူပ်ႉထူပ်းၺႃးလွင်ႈဢၼ်ႁဵတ်းႁႂ်ႈတိုၵ်ႉၶိုၵ်ႉ လွင်ႈပၢႆးၸႂ်ဝႃႈ သင်ဝႃႈၸိူင်ႉၼႆ ႁဵတ်းၼႆဢေႃႈ မၼ်းၵေႃႈႁဵတ်းႁႂ်ႈပဵၼ်ၸိူင်ႉၼႆမႃးလႆႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈတၢင်းၶႃႈၼေႃႈ သီႇလွင်ႈတၢင်းဢၼ်ႁဵတ်းႁႂ်ႈပဵၼ်မႃးၸိူင်ႉၼႆၼႃႇ။ ၵမ်းၼႆႉ မိူဝ်ႈလဵဝ်ၼႆႉၶႃႈၼႃႇ ဢၼ်တီႈၶႃႈမႆႈၸႂ်ထိုင်ပီႈၼွင်ႉႁဝ်းၶႃႈသေလႄႈ ၶႂ်ႈယွၼ်းပၼ်ၾၢင်ႉၼႆႉ တၢင်းပဵၼ်ၶီငဝ်မွင်ၸႂ်ၼႆႉ မိူဝ်ႈဢွၼ်တၢင်းၶႃႈၼေႃႈ ၶႃႈႁဝ်းၼႆႉၵေႃႈ ဢမ်ႇႁူႉၶႃႈၼႃႇဝႃႈ မၼ်းပဵၼ်ႁိုဝ်ႁဵတ်းၼႆၶႃႈ။ မီးထၢင်ႇဝႃႈ ပေႃးဝႃႈပဵၼ်တၢင်းပဵၼ်ၶီငဝ်မွင်ၸႂ်ၼႆႉ ပိူၼ်ႈတေဢဵတ်းလူ ယဝ်ႉၵေႃႈ ပိူၼ်ႈတေၶတ်းၸႂ်ၸွႆႈႁႃႉ ပၼ်ႁႅင်းၸႂ်ႁႃႉၼႆၶႃႈ ၵေႃႈဝူၼ်ႉဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ႁဵတ်းလႄႈ မီးပွၵ်ႈၼိုင်ႈၶႃႈၼႃႇ မီးၵူၼ်းၵေႃႉၼိုင်ႈ ၶဝ်ၼႆႉၵေႃႈ ၵႂႃႇႁႃတီႈယူႇတီႈသဝ်းၼၼ်ႉၶႃႈၼႃႇၼေႃႈ။ ႁဵတ်းၵေႃႈ ၶဝ်ၵေႃႈလၢတ်ႈဝႃႈ ၶဝ်ၼႆႉၵေႃႈလႆႈၵႂႃႇႁႃမေႃ ၵွပ်ႈပိူဝ်ႈဝႃႈမီးဝႆႉတၢင်းပဵၼ်။ ၵမ်းၼႆႉ ပိူၼ်ႈၵေႃႈထၢမ်ဝႃႈ တၢင်းပဵၼ်ဢီႈသင်ၼႆၼေႃႈ၊ တၢင်းပဵၼ်ၶီငဝ်မွင်ၸႂ်ၼႆ ၸိူင်ႉၼႆ ႁဵတ်းၵေႃႈ ဢၼ်ပဵၼ်ၸဝ်ႈႁိူၼ်း ၸဝ်ႈႁွင်ႈ ၸဝ်ႈႁၢင်ႈ ၸိူင်ႉၼႆ ပိူၼ်ႈႁတ်းႁပ်ႉၶႃႈၼႃႇ။ ၶႃႈၵေႃႈပႅၵ်ႇၸႂ်ၶႃႈၼေႃႈ။ တင်ႈတႄႇမိူဝ်ႈၼၼ်ႉမႃးၶႃႈၼႆႉၵေႃႈ တူၵ်းဢူၵ်းတူၵ်းၸႂ်တႄႉတႄႉ။ ၵမ်းၼႆႉၵေႃႈ ၶတ်းၸႂ်ႁႃၶေႃႈမုၼ်းလႄႈ ၶတ်းၸႂ်ထၢမ်ၶႃႈၼေႃႈ ၶႃႈဝႃႈ ႁဵတ်းသင်လႄႈ ပိူၼ်ႈဢမ်ႇၶႂ်ႈႁပ်ႉၶႃႈလႃႇၼႆ ၶဝ်ၵေႃႈဝႃႈ ၵူၼ်းတီႈပဵၼ်တၢင်းပဵၼ်ၶီငဝ်မွင်ၸႂ်ၼႆႉ မၢင်ပွၵ်ႈၶဝ်တေဝူၼ်ႉႁင်းၵူၺ်း ႁဵတ်းၵေႃႈ ႁဵတ်းတီႈတူဝ်ၸဝ်ႈၵဝ်ႇၶိုၼ်း ႁဵတ်းၸိူင်ႉၼႆဢႃႈ။ ပိူၼ်ႈၵေႃႈၵူဝ်ၸိူင်ႉၼႆ ၵူဝ်ဝႃႈမၼ်းတေမႃးပဵၼ်သင်သေလွင်ႈလွင်ႈ တီႈၼႂ်းႁေႃၼႂ်းႁိူၼ်းပိူၼ်ႈၸိူင်ႉၼႆၼေႃႈ။ ပိူၼ်ႈၵေႃႈဢမ်ႇၶႂ်ႈႁပ်ႉ ဢမ်ႇႁတ်းႁပ်ႉ ႁဵတ်းၸိူင်ႉၼႆဝႃႈ။ ႁဵတ်းၵေႃႈ ၵမ်းၼႆႉ လႆႈႁၼ်ထႅင်ႈၶႃႈၼေႃႈ လၢႆလၢႆၵေႃႉ ပိူၼ်ႈၵေႃႈဢုပ်ႇဢူဝ်းၵၼ် သွၼ်ၸိူင်ႉၼင်ႇဝႃႈ ပဵၼ်ဝႆႉတၢင်းပဵၼ်ၶီငဝ်မွင်ၸႂ်ၼႆႉၼႆ မိူၼ်ၼင်ႇ ပေႃးဝႃႈပဵၼ်မၢဝ်ႇပဵၼ်သၢဝ်ၼႆ ၸိူင်ႉၼႆၵေႃႈ တႃႇပိူၼ်ႈတေမႃးဢုပ်ႇမႃးၸိူၵ်ႈလႄႈ ၸိူင်ႉၼႆၵေႃႈ မၼ်းၵေႃႈဢမ်ႇပေႃးမီးၼႆၶႃႈဝႃႈၼႃႇ ပိူၼ်ႈၵေႃႈၵူဝ်ၼၼ်ႉၶႃႈၼႃႇၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၵေႃႉၼိုင်ႈၶႃႈၼေႃႈ ၽူႈၸၢႆးၵေႃႉၼိုင်ႈ ၵႂႃႇဢုပ်ႇၺႃးသၢဝ်တီႈ ဢၼ်မီးဝႆႉတၢင်းပဵၼ်ၶီငဝ်မွင်ၸႂ်ၼႆၵေႃႈ ၶဝ်ၶႅၼ်းတေႁိူဝ်ႉၸႂ်ၶႃႈၼေႃႈ ၵွပ်ႈပိူဝ်ႈဝႃႈ တေၺႃးၽူႈယိင်းတီႈ ဢမ်ႇပေႃးယုမ်ႉပေႃးၶူဝ်ၸိူင်ႉၼႆၶႃႈၵေႃႈၼေႃႈ ၵေႃႈတေၶီငဝ်မွင်ၸႂ် ယဝ်ႉၵေႃႈပဵၼ်လွင်ႈ ၼႅၵ်ႉၵတိပ်ႉ ထိင်းၵိင်း ၵႂႃႇသဵင်ႈမူတ်းႁဵတ်းၼႆ မၼ်းတေလႆႈဢဝ်ၸႂ် ယဝ်ႉၵေႃႈသႂ်ႇၸႂ်ႁႅင်းၼႃႇၸိူင်ႉၼႆၼၼ်ႉၼႃႇၼေႃႈ။ ပႃးၸဵမ်ၽူႈၸၢႆးၵေႃႈမိူၼ်ၵၼ်ၼႆၶႃႈၼေႃႈ ပေႃးဝႃႈပဵၼ်ၽူႈၸၢႆးတီႈမီးတၢင်းပဵၼ်ၶီငဝ်မွင်ၸႂ်ၼႆ ပိူၼ်ႈၵေႃႈ တေၵူဝ်ၼၼ်ႉၶႃႈၼႃႇၼေႃႈ ၵွပ်ႈပိူဝ်ႈဝႃႈၶဝ်တေႁၼ်ပဵၼ် ၼႅၵ်ႉၵတိပ်ႉ ႁႄႉၵေႃႈတေဝူၼ်ႉၼမ်ႁႄႉ ဝူၼ်ႉၸႂ်လဵၵ်ႉၸႂ်ၼွႆႉယူႇႁင်းၵူၺ်းဝႃႈသင်ဝႃႈႁဵတ်းၼႆၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ဢၼ်ၼႆႉၵေႃႈ ႁဝ်းၶႃႈလႆႈႁဵၼ်းႁူႉယဝ်ႉၶႃႈၼေႃႈဝႃႈ ႁဵတ်းသင်လႄႈမၼ်းပဵၼ် ယဝ်ႉၵေႃႈ မၼ်းသမ်ႉမီးလွင်ႈတိုၵ်ႉၶိုၵ်ႉတေႃႇတူင်ႇၵူၼ်းၸိူင်ႉႁိုဝ်ၼႆၶႃႈၼႃႇ ပႃးၸဵမ်ဢူၺ်းၵေႃႉဢူၺ်းသေႇ လႄႈၸိူဝ်းၼႆႉၼႆၶႃႈ။ ႁဝ်းၶႃႈ ၼင်ႇႁိုဝ်ႁဝ်းၶႃႈတေဢမ်ႇပဵၼ်ၼၼ်ႉၶႃႈၼေႃႈ ႁဝ်းၶႃႈသမ်ႉတေလႆႈႁႄႉၵင်ႈၸိူင်ႉႁိုဝ်ၼႆၶႃႈ တေၶႂ်ႈယွၼ်းဢွၼ်ပီႈၼွင်ႉၶႃႈ မႃးလဵပ်ႈႁဵၼ်းဢိတ်းၼိုင်ႈၼႆၶႃႈၼေႃႈ။ မၼ်းႁႄႉၵင်ႈလႆႈၸိူင်ႉႁိုဝ်ၶႃႈ တၢင်းပဵၼ်ၶီငဝ်မွင်ၸႂ်ၼႆႉၼႆၶႃႈဢေႃႈ။ မၼ်းႁႄႉၵင်ႈလႆႈၼႆၶႃႈၼေႃႈ ထီႉၼိုင်ႈၼႆၵေႃႈ ႁဝ်းၶႃႈယႃႇပေပေႃးဝူၼ်ႉၼမ်ၼႆၶႃႈၼေႃႈ ႁဝ်းၶႃႈလူဝ်ႇၶတ်းၸႂ်ပဵၼ် positive thinking ဝႃႈသင်ဝႃႈၸိူင်ႉၼႆၽွင်ႈၼႆၼႃႇ မၼ်းၵေႃႈတေမီး ဢၼ်ၾၢင်ႁၢင်ႈမၼ်းၶႃႈၼေႃႈ။ ႁဝ်းမႃးလဵပ်ႈႁဵၼ်းတူၺ်းၾၢင်ႁၢင်ႈမၼ်းဢိတ်းၼိုင်ႈၼႆၶႃႈ။ သွၼ်ၸိူင်ႉၼင်ႇဝႃႈ ၵူၼ်းၵေႃႉၼိုင်ႈတီႈပဵၼ်ဝႆႉတၢင်းပဵၼ်ၶီငဝ်မွင်ၸႂ်ယဝ်ႉ ဢမ်ႇၸႂ်ႈၶႃႈ ၶဝ်ၵေႃႈတေႁူႉသိုၵ်းမိူၼ်ၼင်ႇဝႃႈ မွင်ၸႂ်ၼႃႇၼႆၶႃႈၼေႃႈ ဢမ်ႇမီးသင် မိူၼ်ၸိူင်ႉဝႃႈ ၼႂ်းလူၵ်ႈလုမ်ႈၾႃႉၼႆႉ ဢမ်ႇမီးသင်ၸိူင်ႉၼႆၼေႃႈ ၶႂ်ႈႁွင်ႉႁႆႈ ဢမ်ႇမီးယိူင်းဢၢၼ်းလႄႈ ဢမ်ႇမီးယိူင်းမၢႆဝႃႈ။ ၶေႃႈထီႉသွင်ၼႆႉၵေႃႈ တေၸႂ်ၸႃႉၸႂ်လမ် ၸႂ်ပိတ်းၸႂ်ပွတ်းၶႃႈ။ လွင်ႈလဵၵ်ႉလွၵ်ႉလွၵ်ႉလွၵ်ႉၼႆႉၵေႃႈ တေဢဝ်မႃးပဵၼ်လွင်ႈယႂ်ႇ ၸႂ်ပိတ်းၸႂ်ပွတ်းၼႆၶႃႈ။ ၶေႃႈထီႉသၢမ်ၼႆႉၵေႃႈ ဢမ်ႇပေႃးမီးလွင်ႈသူၼ်ၸႂ် ဢမ်ႇပေႃးၶႂ်ႈႁဵတ်းဢီႈသင် ၸိူင်ႉၼႆၶႃႈဢေႃႈ။ ၶေႃႈထီႉထႅင်ႈၶေႃႈၼိုင်ႈၵေႃႈ ၼွၼ်းၵေႃႈဢမ်ႇလပ်းလႄႈ ၸိူင်ႉၼႆၼႃႇ မၢင်ၵေႃႉၵေႃႈ ၼွၼ်းၼမ်ၼမ်ပူၼ်ႉတီႈၶႃႈ။ ထႅင်ႈၶေႃႈၼိုင်ႈၵေႃႈ ဢမ်ႇမီးတၢင်းတိုၼ်ႇတဵၼ်ႈၶတ်းၸႂ် ဝႃႈသင်ဝႃႈၸိူင်ႉၼႆၶႃႈၼေႃႈ ဢူၼ်ႈဢူၼ်ႈဢွၼ်ႇဢွၼ်ႇ ႁိူဝ်ႈႁိူဝ်ႈၼူၼ်းၼူၼ်း ႁဵတ်းၼႆၼေႃႈ။ ယဝ်ႉၵေႃႈ မၢင်ၵေႃႉၼႆႉ ၵိၼ်ၶဝ်ႈၵေႃႈဢမ်ႇဝၢၼ်ၼႆဝႃႈၼႃႇ။ ထႅင်ႈၶေႃႈၼိုင်ႈၵေႃႈ မႆႈၸႂ်ၶႃႈၼေႃႈ မႆႈၸႂ်ၵႂႃႇၵူႈၸိူဝ်ႉၵူႈလွင်ႈ ႁဵတ်းၸိူင်ႉၼႆဝႃႈ။ ယဝ်ႉၵေႃႈ ပၢႆးဝူၼ်ႉၵေႃႈ တေလူတ်းယွမ်းၼႆၶႃႈၼႃႇ လွင်ႈဢၢႆႇတီႇယႃႇပၢႆးဝူၼ်ႉလႄႈ ၸိူဝ်းၼႆႉ။ ပေႃးယဝ်ႉၵေႃႈ ထႅင်ႈၶေႃႈၼိုင်ႈၵေႃႈ ပဵၼ်ၵူၼ်းတီႈႁူႉသိုၵ်းဝႃႈ တူဝ်ၸဝ်ႈၵဝ်ႇၼႆႉ ဢမ်ႇမီးၵႃႈၶၼ် ဢမ်ႇၵျေႃႇမူၼ်ႈ ဢမ်ႇသိူဝ်း ႁဵတ်းၼႆၼေႃႈ သမႃႇထိၵေႃႈ ဢမ်ႇပေႃးမီးၼႆၶႃႈ။ ယဝ်ႉၵေႃႈ ၶႂ်ႈႁဵတ်းႁၢႆႉတူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ၽၢင်ႁၢင်ႈမၼ်းၼႆႉတႄႉၵေႃႈ တေပဵၼ်ႁဵတ်းၸိူင်ႉၼႆၼႆဝႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈၼေႃႈ လွၵ်းလၢႆးႁႄႉၵင်ႈမၼ်း ႁဝ်းၶႃႈသမ်ႉတေလႆႈႁႄႉၵင်ႈၸိူင်ႉႁိုဝ်ၼႆၼေႃႈ။ ၶေႃႈထီႉၼိုင်ႈၵေႃႈ ႁဝ်းၶႃႈလူဝ်ႇလႆႈၵုမ်းထိင်းပၢႆးၸႂ်ႁဝ်းၶႃႈၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈႁၵ်ႉတူဝ်ၸဝ်ႈၵဝ်ႇၶႃႈ။ ယဝ်ႉၵေႃႈ ႁဝ်းၶႃႈလူဝ်ႇလႆႈႁၼ်ၵႃႈၶၼ်ၶႃႈၼေႃႈ။ တႄႉတႄႉမၼ်းယဝ်ႉ ၵူၼ်းႁဝ်းၶႃႈတီႈၵိူတ်ႇပဵၼ်ၵူၼ်းမႃးၼႆႉ ႁဝ်းၵေႃႈသမ်ႉပေႃးပဵၼ်ၵူၼ်းၵၢမ်ႇလီယူႇယဝ်ႉၶႃႈၼေႃႈ။ ၸွင်ႇမႅၼ်ႈၶႃႈႁႃႉ။ ၵၢမ်ႇလီၼႃႇၶႃႈ။ ႁဝ်းၶႃႈၵိူတ်ႇမႃးၼႆႉ ႁဝ်းၶႃႈၵေႃႈမီးၶိူင်ႈဢင်ႇၵႃႇတူဝ်ၶိင်းတီႈတဵမ်ထူၼ်ႈလႄႈ ၸိူဝ်းၼႆႉၵေႃႈ ၶဝ်သွၼ်ဝႃႈႁဝ်းၵၢမ်ႇလီ လႄႈ တႃႇႁဝ်းၶႃႈတေပဵၼ်ၵူၼ်းလၵ်းလႅမ်သႅမ်ၵႃႈလႄႈ ၸိူဝ်းၼႆႉ မၼ်းၵေႃႈယူႇတီႈလွင်ႈတၢင်းၶတ်းၸႂ်ႁဝ်းၼႆၼေႃႈ။ ၵွပ်ႈၼၼ် ၶေႃႈထီႉၼိုင်ႈၼႆႉ ႁဝ်းလူဝ်ႇလႆႈႁူႉႁၼ်ၵႃႈၶၼ် တူဝ်ၸဝ်ႈၵဝ်ႇတီႈလႆႈၵိူတ်ႇပဵၼ်ၵူၼ်းမႃးၼႆၶႃႈ။ ပေႃးယဝ်ႉၵေႃႈ လူဝ်ႇလႆႈပွႆႇဝၢင်းၽွင်ႈၼႆၶႃႈၼေႃႈ။ မၢင်မဵဝ်းမဵဝ်းၼႆႉၵေႃႈ ယႃႇပေဢဝ်မႃးဝူၼ်ႉၼမ်ၶမ်ၸႂ် ပဵၼ်လွင်ႈသုၵ်ႉယုင်ႈၸႂ်ၼႆၶႃႈ။ ၶေႃႈထီႉသွင်ၶႃႈ ႁႂ်ႈဢုပ်ႇၸွမ်းၵူၼ်းၼႂ်းႁိူၼ်းႁဝ်းၼၼ်ႉၼႃႇၼေႃႈ။ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းၶႃႈယူႇၸွမ်းၵူၼ်းတီႈၼႂ်းႁိူၼ်းႁဝ်းလႄႈ ၸိူဝ်းၼႆႉ ႁဝ်းၶႃႈၼႆႉၵေႃႈ လူဝ်ႇလႆႈဢုပ်ႇဢူဝ်းၵၼ်ၶႃႈၼေႃႈ။ ပေႃးမီးသင်ၵေႃႈ ၶႆႈၼႄၵၼ် ၸိူင်ႉၼႆၶႃႈ။ ၶေႃႈထီႉသၢမ်ၶႃႈ ပေႃးမိူၼ်ၸိူင်ႉဝႃႈ တူဝ်ၸဝ်ႈၵဝ်ႇၼႆႉ ၶႂ်ႈငဝ်ၶႂ်ႈႁၢင်ႈဝႆႉၼႆၵေႃႈ ၸဝ်ႈၵဝ်ႇၼႆႉၵေႃႈ လူဝ်ႇလႆႈမိူၼ်ၼင်ႇဝႃႈ ပိုတ်ႇႁူပိုတ်ႇတႃလႄႈ ၸိူင်ႉၼႆၶႃႈၼေႃႈ။ လဵပ်ႈႁဵၼ်းတူၺ်း ထွမ်ႇတူၺ်း လွင်ႈတၢင်းႁူႉတၢင်းႁၼ်လႄႈ ၸိူင်ႉၼႆၶႃႈ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈၶႃႈ သင်ၸိူင်ႉၼင်ႇဝႃႈ ၸဝ်ႈၵဝ်ႇၼၼ်ႉ ပဵၼ်တၢင်းပဵၼ်ၶီငဝ်မွင်ၸႂ်ယဝ်ႉ ပေႃးဝႃႈၼႆၸိုင် ၵေႃႈလူဝ်ႇလႆႈၵႂႃႇႁႃမေႃယႃၼႆၶႃႈ။ ၶေႃႈမုၼ်းဢၼ်ၼႆႉၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ဝႅပ်ႉသၢႆႉၶႃႈၼေႃႈ မႄႈၽႅၵ်ႇ ႁွတ်ႉသပိတႄႇၼႆႉၶႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်းၶႃႈၼေႃႈ ပေႃးတေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ် ၸၢင်ႈလႆႈၾၢင်ႉၼႆႉ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ဢၼ်လမ်ႇလွင်ႈမၼ်းၼႆႉတႄႉၵေႃႈ မိူဝ်ႈႁဝ်းဢမ်ႇပႆႇပဵၼ်ၼၼ်ႉယဝ်ႉၶႃႈ ႁဝ်းၶႃႈလူဝ်ႇလႆႈႁႃလၢႆးႁႄႉၵင်ႈမၼ်းဝႆႉၼေႃႈ။ ပေႃးဝႃႈမၼ်းပဵၼ်မႃးယဝ်ႉတႄႉၵေႃႈ မၼ်းတေယၢပ်ႇၼႆၶႃႈဢေႃႈ။ ၼၼ်ႉယဝ်ႉၶႃႈ တႄႉၵေႃႈ ၶႂ်ႈပၼ်ႁႅင်းၶႃႈၼေႃႈ ဢူၺ်းၵေႃႉဢူၺ်းသဵႁဝ်းၶႃႈ ႁဝ်းယႃႇပေပေႃးဝူၼ်ႉၼမ်ၶႃႈၼေႃႈ ယႃႇပေပေႃးဝူၼ်ႉၼမ် ယႃႇပေပေႃးၶမ်ၸႂ်ၼႃႇၼႆၶႃႈၼေႃႈ။ ယွၼ်ႉဝႃႈ ၵၢၼ်တီႈႁဝ်းၶႃႈဝူၼ်ႉၼမ်ၶမ်ၸႂ်ၵူႈဝၼ်းဝၼ်းၼႆႉ မၼ်းတေႁဵတ်းႁႂ်ႈႁဝ်းၶႃႈ ၸဵဝ်းထဝ်ႈၸဵဝ်းၵႄႇ ၸဵဝ်းထဝ်ႈၸဵဝ်းၵႄႇ ႁၼ်ၸိူင်ႉၼႆၵူၺ်းဢမ်ႇၵႃးၼႆႉ မၼ်းတေႁဵတ်းႁႂ်ႈႁဝ်းၶႃႈၼၼ်ႉ ပဵၼ်တၢင်းပဵၼ်ပႃးထႅင်ႈလူးၵွၼ်ႇၼႆၶႃႈ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။